ၼၼ်ႉ ပိူၼ်ႈမီးလွင်ႈၶိုပ်ႈၼႃႈ။ ၵမ်းၼႆႉ တႆးႁဵတ်းမႃးသမ်ႉ ဢမ်ႇၶိုပ်ႈၼႃႈသေဢမ်ႇၵႃး သမ်ႉထွႆလင်ၼႆ။ ၶၢဝ်းယၢမ်းဢၼ်ႁဵတ်းမႃးၼၼ်ႉၵေႃႈ ႁိုင်လိူဝ်ပိူၼ်ႈၼေႃႈ။ ဢႃႇယုဢသၢၵ်ႈတပ်ႉသိုၵ်းၼၼ်ႉၵေႃႈ ၵဝ်ႇၵႄႇလိူဝ်ပိူၼ်ႈ။ ဢၼ်ၵႂႃႇတၢင်းၼႃႈဢမ်ႇမီး ဢၼ်ထွႆလင်တႄႉ ႁၼ်ယူႇၸႅင်ႈၸႅင်ႈလႅင်းလႅင်းၼႆ။ ဢၼ်ၼႆႉၵေႃႈ ပဵၼ်ဢၼ်တီႈလူႉယႂ်ႇသုမ်းလူင် တွၼ်ႈတႃႇၼိူဝ်ႉလိူတ်ႈၸိူဝ်ႉၶိူဝ်းတႆးၶႃႈတႄႉတႄႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢိင်ဢဝ်ၼႂ်းဝၼ်းလုၵ်ႉၽိုၼ်ႉ ၵႅတ်ႇၶႄၶိုၼ်းမိူင်းၼႆၼၼ်ႉ ၸွင်ႇမၼ်းၵိုင်ႇငၢမ်ႇၵၼ်ၼႆ တင်းႁူဝ်ၶေႃႈမၼ်းလႄႈ ၸိုဝ်ႈသဵင်မၼ်း တပ်ႉသိုၵ်းႁဝ်းၼၼ်ႉ ၸွင်ႇမၼ်းၵိုင်ႇငၢမ်ႇၵၼ်ၼႆ။ ဢၼ်ႁဝ်းဝႃႈ လုၵ်ႉၽိုၼ်ႉ ဢၢၼ်းၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆးၼႆႉ 67 ပီတဵမ်တဵမ် ဝၼ်းမိူဝ်ႈၼႆႉ ဝၼ်းထီႉ 21 ၼႆႉၶႃႈၼေႃႈ။ ၵမ်းၼႆႉ ႁဝ်းဝႃႈ ၶိူဝ်းတႆးႁဝ်းသမ်ႉ လႆႈယူႇသႃႇဝၢၼ်ႈလႆႈဝဵင်းလႆႈယဝ်ႉလႃႇ။ ၶိူဝ်းတႆးႁဝ်းၶႃႈသမ်ႉ ပၢႆႈဢွၵ်ႇဝၢၼ်ႈဢွၵ်ႇဝဵင်းၵႂႃႇၼမ်ၵႃႈႁိုဝ်ယဝ်ႉလႃႇ။ ၶိူဝ်းတႆးႁဝ်းၶႃႈ ဢၼ်တိုၵ်ႉယူႇၼႂ်းမိူင်းတႆးႁဝ်းသေလႄႈ ယူႇၼႂ်းၵႄႈပိူၼ်ႈသေလႄႈ ယူႇယၢပ်ႇၵိၼ်ယၢပ်ႇယူႇၼၼ်ႉ ပဵၼ်ၸိူင်ႉႁိုဝ်ဝႆႉၽွင်ႈလႃႇၼႆ။ ၼႆႉႁႂ်ႈတပ်ႉသိုၵ်းႁဝ်း ၵူၼ်းဢွၼ်ႁူဝ်ႁဝ်းၶဝ် ဢဝ်ဝၼ်းၶွပ်ႈၶူပ်ႇ 67 ပီၼႆႉ ၶိုၼ်းမႃးထတ်းသၢင်တူၺ်းၼႃႇ။ ၶႃႈယုမ်ႇယမ်ဝႃႈ ပေႃးတိုၵ်ႉတေသိုပ်ႇၸႂ်ႉ မၢၼ်ႇမႃႇၼ လေႃးၽ တေႃးသ မေႃးႁ သေ ဢတ်ႉတ သေလႄႈ တေႃႇသူႈၵႂႃႇၵူၺ်းတႄႉၵေႃႈ တေႃႇသူႈၵႂႃႇ ႁိုင်တၢၼ်ႇႁိုဝ်ၵေႃႈ ႁဝ်းသုမ်းတၢၼ်ႇၼၼ်ႉၵူၺ်းၼႃႇ။ ၸႂ်ႉၶၢဝ်းယၢမ်းယၢဝ်းမၼ်းတၢၼ်ႇႁိုဝ်ၵေႃႈ ၸိူဝ်ႉၶိူဝ်းႁဝ်းသုမ်းၼမ်တၢၼ်ႇၼၼ်ႉယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်သေလႄႈ ၶႂ်ႈႁႂ်ႈတပ်ႉသိုၵ်းႁဝ်းၶႃႈ ဢဝ်လွင်ႈ 67 ပီၼႆႉ ပဵၼ်တွၼ်ႈသွၼ်ၶႃႈၼႃႇ။ 67 ပီၼႆႉ ပေႃးဢမ်ႇႁူႉတႄႉ ႁဝ်းတေဝႃႈ ဢဝ်ၵုင်ႇဢဝ်မုၼ်မၼ်းဢိူဝ်ႈၼႆ မၼ်းဢမ်ႇၸႂ်ႈဢဝ်ၵုင်ႇဢဝ်မုၼ်၊ မၼ်းလူဝ်ႇမႃးထတ်းသၢင်ဝႃႈ ႁဝ်းပူၼ်ႉမႃးႁိုင်ဢႃးလႃးယဝ်ႉၼႃႇ။ 67 ပီၼႆႉ မၼ်းဢမ်ႇၸႂ်ႈဢေႇယဝ်ႉၼႃႇ။ ၸဵမ်မိူဝ်ႈႁဝ်းၶႃႈပႆႇၵိူတ်ႇၶႃႈၼႆႉၼႃႇ၊ ၸဵမ်မိူဝ်ႈႁဝ်းၶႃႈပႆႇၵိူတ်ႇပဵၼ်ၵူၼ်းၼႃႇ၊ ၸဵမ်မိူဝ်ႈႁဝ်းၶႃႈတိုၵ်ႉယူႇမိူင်းၼိပ်ႉပၢၼ်ႇပုၼ်ႉၼႃႇ၊ သင်ၼၼ်ႉၵေႃႈၼေႃႈ ပေႃးဢမ်ႇၸႂ်ႈလုၵ်ႈမိူင်းငရၢႆးၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းႁိုင်ယၢဝ်းၶၢဝ်း မၼ်းႁိုင်တႄႉတႄႉၶႃႈ ၼႂ်းလွၵ်းလၢႆးလုၵ်ႉၽိုၼ်ႉတႆးႁဝ်းၶႃႈၼႃႇၼႆ။ ဝၼ်းမိူဝ်ႈၼႆႉၼႆႉ လုၵ်ႈလၢၼ်တႆးႁဝ်းၶႃႈ မေႃၵႂၢမ်းတႆးၵေႃႈ မီးၼမ်ၼႃႇၼႃႇ။ ယူႇၼႂ်းမိူင်းတႆးၵေႃႈ မၢင်ၵေႃႉ မေႃလၢတ်ႈၵႂၢမ်းမၢၼ်ႈၼႆၵေႃႈ လၢတ်ႈၵႂၢမ်းမၢၼ်ႈၵေႃႈ မီးၼမ်ဢႃႉၼႃႇ။ ယူႇၼႂ်းၼႃႈတီႈပိူၼ်ႈတၢင်ႇၶိူဝ်းသေလႄႈ လိၵ်ႈလၢႆးၸဝ်ႈၵဝ်ႇ ဢမ်ႇၸၢင်ႈတႅမ်ႈ ဢမ်ႇၸၢင်ႈၸႂ်ႉ ဢမ်ႇၸၢင်ႈတိုဝ်းၵေႃႈ မီးၼမ်ယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ႁဝ်းတေႃႇသူႈမႃး 67 ပီၼၼ်ႉ ပဵၼ်ဢၼ်လူႉယႂ်ႇသုမ်းလူင် ႁႃႇယၼလူင် ၵူၼ်းမိူင်းတႆးႁဝ်းၶႃႈယဝ်ႉၼႆ။ ႁႂ်ႈၵူၼ်းမိူင်းတႆးႁဝ်း ႁပ်ႉႁူႉလွင်ႈတႄႉ ယွမ်းႁပ်ႉလွင်ႈတႄႉသေလႄႈ ဝူၼ်ႉမႄးလႅၵ်ႈလၢႆႈ ၵႄႈၶႆၵႂႃႇဝႆးဝႆးသေၵမ်း။ ပေႃးယင်းတေပွႆႇပဵၼ်ၸိူင်ႉၼႆၵႂႃႇတႄႉၼႆ ၽႅၼ်ႇလိၼ်ဝၢၼ်ႈမိူင်းတႆး ဢၼ်ဝႃႈၼၼ်ႉ မၼ်းတေၵႆႉမိူၼ်ၸိူင်ႉၼင်ႇ ဢၼ်ၵူၼ်းထဝ်ႈၶဝ်ၵႆႉလႆႈဢုပ်ႇၵၼ်ၼႃႇ။ ပေႃးၶႂ်ႈလႆႈမိူင်းတႆးၵေႃႈ ၶုတ်းဢဝ်လိၼ်ၸွမ်ထွင်းၵႂႃႇလႃႈၼႆဝႃႈၼႃႇ။ ၵူၼ်းထဝ်ႈၶဝ်ၵႆႉဝႃႈတင်းလုၵ်ႈဢွၼ်ႇၶဝ်။ ယွၼ်ႉပိူဝ်ႈသင်ၼႆ လုၵ်ႈဢွၼ်ႇၼႆႉ မၢင်ၵူၼ်းၼုမ်ႇႁဝ်း မၢင်ၵေႃႉၼႆႉ မၼ်းၶႂ်ႈႁဵတ်းသိုၵ်းၶႃႈ။ ပေႃႈမႄႈမၼ်း ပူႇၼၢႆးမၼ်း ဢမ်ႇၶႂ်ႈပၼ်ႁဵတ်းဢႃႈ။ မႂ်းလႆႈၵႂႃႇႁဵတ်းသင် ႁဵတ်းသိုၵ်း။ ပိူၼ်ႈႁွင်ႉဝႃႈ ၵူၼ်းႁၢႆႉၵူၼ်းမိူၵ်ႈၵေႃႈ ၵႂႃႇႁႃႁဵတ်းသိုၵ်း။ ပိူၼ်ႈႁွင်ႉဝႃႈ ၵူၼ်းၶၢၼ်ႉၵေႃႈၼႆ။ ၵူၼ်းထဝ်ႈတႆးၵေႃႈ လႆႈဝႃႈတင်းလုၵ်ႈလၢၼ်ၶႃႈၼႃႇ။ ၵႂႃႇႁဵတ်းၵူၼ်းသိုၵ်း ႁဵတ်းၵူၼ်းထိူၼ်ႇၼႆ ၵူၼ်းၶၢၼ်ႉႁဵတ်းၵၢၼ်ၵေႃႈ ၵူၼ်းပၢႆႈၵၢၼ် ၵူၼ်းႁွင်ႉၵႂၢႆးပၢႆႈဢႅၵ်ႇၵေႃႈၼႆၼႃႇ။ ၵူၼ်းထဝ်ႈၵေႃႈ လႆႈဝႃႈၵၼ်ၼႃႇ။ ပေႃးမႂ်းၶႂ်ႈလႆႈမိူင်းတႆးၵေႃႈ မႂ်းၵႂႃႇၶုတ်းဢဝ်လိၼ်သႂ်ႇထွင်းလႃႈၼႆဝႃႈၼႃႇ။ ယွၼ်ႉပိူဝ်ႈၵူၼ်းထဝ်ႈ ၵႆႉလႆႈလၢတ်ႈဝႃႈ ၵႆႉလႆႈလၢတ်ႈၼႄလုၵ်ႈလၢၼ်ႁဝ်းၸိူင်ႉၼၼ်လႃႇၼႆ။ ယွၼ်ႉပိူဝ်ႈၶဝ်ၺႃးမႃးၸဵမ်မိူဝ်ႈပၢၼ်လႂ်ဢႃႈၼေႃႈ၊ ပၢၼ်ၶဝ်ၼၼ်ႉ ၶဝ်ယၢမ်ႈႁဵတ်းသိုၵ်းမႃးၼေႃႈ၊ ၶဝ်ယၢမ်ႈႁဵတ်းသိုၵ်းမႃးႁေ ၶဝ်တူၺ်းလွၵ်းလၢႆးလုၵ်ႉၽိုၼ်ႉႁဝ်း မၼ်းၵႂႃႇတၢင်းၼႃႈ၊ ၶဝ်တူၺ်းလွၵ်းလၢႆးၽူႈၼမ်းႁဝ်း မၼ်းဢဝ်ပဵၼ်ၶုၼ်ၼႂ်းပႃႇပႅတ်ႈၵူၺ်းလႄႈ ၶဝ်ဢိမ်ႇမိူဝ်ႇၸၢၼ်ႇၸၢင်ႇလႄႈ ၶဝ်ၸင်ႇၵႆႉလၢတ်ႈၵႂၢမ်းၶဝ်ၼႆႉဢွၵ်ႇမႃးၶႃႈၼႃႇ။ ၵူၼ်းထဝ်ႈၵူၼ်းၵႄႇၶဝ် ၵႆႉလႆႈဝႃႈၸိူင်ႉၼၼ် တင်းလုၵ်ႈဢွၼ်ႇႁဝ်းၶႃႈၼႃႇ။ လုၵ်ႈဢွၼ်ႇႁဝ်းၼႆႉ မၼ်းတိုၵ်ႉဝႃႈ ႁၼ်ပိူၼ်ႈသႂ်ႇသိူဝ်ႈၶူဝ်းသိုၵ်းၵႂႃႇ ထၢင်ႇဝႃႈမၼ်းၸိုဝ်ႈမၼ်းၸႂ်ႈ၊ ႁၼ်ပိူၼ်ႈယိပ်းၵွင်ႈႁႂ်ႈမၼ်းၸိုဝ်ႈၸႂ်ႈၼႃႇၼႆ၊ တူဝ်ၶိင်းလႅပ်ႈလဝ်းလီၼႃႇၼႆ၊ ဢဝ်ၽၢင်ႁၢင်ႈမၼ်းၼႆႉ ပဵၼ်ႁႅင်းၸႂ်ၵႂႃႇၼႃႇ။ လုၵ်ႈလၢၼ်ႁဝ်းၼႆႉ ဢွၼ်ၵၼ်ၶႂ်ႈႁဵတ်းသိုၵ်းၵႂႃႇ။ ၵမ်းၼႆႉ ၽိူဝ်ႇၵႂႃႇယဝ်ႉၼႆ မၼ်းမိူၼ်ၼင်ႇဢထၢင်ႇၶႃႈၼႃႇ၊ မၼ်းမိူၼ်ၼင်ႇဢထၢင်ႇ။ မိူဝ်ႈပၢၼ်ႁဝ်းၶႃႈ လႆႈၵႂႃႇသွၼ်ၵၢၼ်သိုၵ်းၼႃႇ မိူဝ်ႈပၢၼ်ၸဝ်ႈမွၼ်းၸိုင်ႈ မိူဝ်ႈပၢၼ်ၸဝ်ႈမိူင်းၸိုင်ႈၼႃႇ ၼႂ်းမိူဝ်ႈပၢၼ်ၼၼ်ႉၼႃႇ ၼႆႉ ၽူႈၼမ်းတႆးႁဝ်းဝႃႈၸိူင်ႉႁိုဝ် တင်းတႆးႁဝ်းလႃႇၼႆ တႆးႁဝ်းၼႆႉ လူဝ်ႇမီးလွင်ႈၽွမ်ႉၵၼ်ၼေႃႈ ၼႆဝႃႈ။ ပေႃးႁဝ်းၽွမ်ႉၵၼ်ၼႆ ၼႆဝႃႈ ဢီႈသင်ၵေႃႈ ႁဝ်းႁဵတ်းလႆႈမူတ်းဝႃႈၼႆ။ ဢၼ်ၼၼ်ႉလႄႈ ႁဝ်းပွင်ႇၸႂ် ႁဝ်းၶႂ်ႈပဵၼ်ၼႃႇ လွင်ႈၽွမ်ႉၵၼ်ၼႃႇ။ ၵမ်းၼႆႉ သူၸၢမ်းတူၺ်းလႄႈ ၼႆဝႃႈ ဝႃႈမၼ်းတေလႆႈႁႃႉ ဢမ်ႇလႆႈႁႃႉၼႆ ပေႃးဝႃႈသူၽွမ်ႉၵၼ်ၼႆၼႆ ၵူၼ်းလူင်ႁဝ်းၼၼ်ႉ ဢဝ်ပၼ်မိတ်ႈၼႆႉ ၵေႃႉမၢၵ်ႈမၢၵ်ႈ ၽႃႉၵေႃႉဢၼ်ဢၼ်ၼႃႇ။ ယဝ်ႉၵေႃႈ ဢၼ်မီးၸေႃးၵေႃႈဢဝ်ၸေႃး ဢၼ်မီးသဵမ်ၵေႃႈဢဝ်သဵမ် ဢၼ်မီးတႃမၢတ်ႇၵေႃႈတႃမၢတ်ႇ မီးတႃမႅတ်ႉၵေႃႈတႃမႅတ်ႉ ပၼ်ၵေႃႉဢၼ်ဢၼ်ၼႃႇ။ ဢဝ်ၵႂႃႇႁႂ်ႈၶုတ်းၵူၼ်ႇပင်းပႅတ်ႈ တူၼ်ႈမႆႉႁုင်းလူင်တီႈၼိုင်ႈၼႃႇ ၼႂ်းၵၢင်ပၢင်ႇႁဝ်းၼၼ်ႉ။ ဢၼ်ၼႆႉသမ်ႉဝႃႈ ၵူၼ်းလူင်ႁဝ်းသွၼ်ႁဝ်းဝႃႈႁိုဝ်လႃႇၼႆ သွၼ်ဝႃႈ ပေႃးသူၽွမ်ႉၵၼ်ၼႆ မႆႉႁုင်းတူၼ်ႈၼႆႉၵေႃႈ ယင်းထွၼ်လႆႈၵၼ်ဢေႃႈ ၼႆဝႃႈ။ ဢၼ်ၼႆႉ ၶႂ်ႈႁႂ်ႈတႆးႁဝ်းၶႃႈမီး ၶႂ်ႈႁူႉဝႃႈ လွင်ႈၽွမ်ႉၵၼ်ၼႆႉ ႁႅင်းမၼ်းယႂ်ႇၵႃႈႁိုဝ်ၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ဢၼ်ၶဝ်ၸႂ်ႉၵႂႃႇႁဵတ်းၼၼ်ႉၵေႃႈ မၼ်းသုမ်းၶၢဝ်းယၢမ်းငၢႆႈငဝ်ႈ ဢၼ်ၸႂ်ႈၼႆႉၼႃႇ ၸႂ်ႉၵႂႃႇတုၵ်ႉၶငၢႆႈငဝ်ႈ။ မိူၼ်ၸိူင်ႉဝႃႈ ၼႄသူဝႃႈ လွင်ႈၽွမ်ႉႁဝ်းၼႆႉ မၼ်းယိင်ႈယႂ်ႇၵႃႈႁိုဝ်ၼႆၼၼ်ႉၶႃႈၼေႃႈ။ ဢွၼ်ၵၼ်ဢဝ်မိတ်ႈဢဝ်ၽႃႉ မၢင်ၵေႃႉဢဝ်သဵမ် မၢင်ၵေႃႉတႃမႅတ်ႉတႃမၢတ်ႇၶႃႈ မၢင်တေႃႇပေႃးၵူၼ်ႇၶုတ်းႁူဝ်မၼ်းတေႃႇပေႃးလႆႈၶႃႈၼႃႇ မႆႉႁုင်းလူင်ၼၼ်ႉၼႃႇ။ ၵမ်းၼႆႉ ႁဵတ်းလႃႇၼႆ ၵူၼ်းသိုၵ်းလႄႈ ပေႃးထႃႈၽွမ်ႉၵၼ်ႁဵတ်းၼႆၵေႃႈ တေမၼ်းလႆႈၵေႃႈ မႆႉၼႆႉ မၼ်းမီးၸႂ်လူးၼႆဝႃႈ။ ႁဝ်းၶုတ်းဢဝ်ၶိုၼ်းၶိုၼ်းဝၼ်းဝၼ်းၼႆ ႁိုဝ်လႄႈ တေဢမ်ႇၵူၼ်ႇပင်းလႃႇၼႆ။ ဢၼ်သင်ဝႃႈ မၼ်းမီးၸႂ်လူး ၸွင်ႇမၼ်းတေလႆႈၼႆၼႆႉ။ ၵမ်းၼႆႉ ၵူၼ်းလူင်မၼ်းသမ်ႉ ဢမ်ႇၸႂ်ႈႁႃလွၵ်းလၢႆး တႃႇတေၽွမ်ႉမၼ်းၶႃႈလူးၼႃႇ။ ၵူၼ်းဢွၼ်ႇမၼ်းတႄႉ ဢမ်ႇလိူဝ်လႆႈၼႃႇ။ ၵႃႈလႆႈယိပ်းၽႃႉ ယိပ်းမိတ်ႈ ယိပ်းသဵမ် ယိပ်းပွၵ်ႉတူႈၵေႃႇပျႃး မၢင်မူတ်းဢႃႈ။ တေႃႇပေႃးထိုင် မႆႉႁုင်းလူၼ်ႇတူၼ်ၼၼ်ႉ ၵူၼ်ႇပင်းၶုတ်းဢွၵ်ႇမႃးလႆႈၶႃႈ။ ဢၼ်ၼၼ်ႉတႄႉ ၼႄၽၢင်ႁၢင်ႈမၼ်းဝႃႈ လွင်ႈၽွမ်ႉၽူၼ်မၼ်း မီးႁႅင်းမွၵ်ႈၵႃႈၼႆႉၼႆ။ ၵူၼ်းလူင်ႁဝ်းၵေႃႈႁူႉယဝ်ႉ ၼေႃႈ၊ ၵူၼ်းလူင်ႁဝ်းၵေႃႈ ၸႂ်ႉၸၢမ်းတူၺ်းယဝ်ႉ၊ ႁဝ်းၵေႃႈ ႁၼ်ၼမ်ႉႁၼ်တူဝ်မၼ်းတႄႉ ပဵၼ်မႃးလႆႈတႄႉ။ ၵူၺ်းၵႃႈ ဢၼ်ပဵၼ်ၵူၼ်းတေႃႇၵူၼ်း မီးၸႂ် မီးဢွၵ်းဢေႃ မီးပၢႆးဝူၼ်ႉ ၸိူဝ်းၼႆႉ သမ်ႉဢမ်ႇႁဵတ်းၼႃႇ၊ သမ်ႉၵႂႃႇၸႂ်ႉႁႂ်ႈၽွမ်ႉၵၼ် ၶုတ်းပဵၼ်မႆႉႁုင်း၊ ၵူၺ်းၵႃႈ ဢမ်ႇၽွမ်ႉၵၼ် ဢမ်ႇတိုၵ်းသူၼ်းႁႂ်ႈၽွမ်ႉၵၼ် ၼႂ်းၵၢၼ်လုၵ်ႉၽိုၼ်ႉႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးပဵၼ်တူၼ်ႈမႆႉတူၼ်ႈတွၵ်ႇၵေႃႈလႆႈ မၼ်း ပေႃးႁဝ်းၽွမ်ႉၵၼ်ၼႆၸိုင်ၵေႃႈ မၼ်းတိုၼ်းဢဝ်ဢွၵ်ႇလႆႈ၊ ယွၼ်ႉပိူဝ်ႈမၼ်းဢမ်ႇမေႃပၢႆႈႁဝ်းၶႃႈ၊ မၼ်းဢမ်ႇမေႃတေႃႇသူႈႁဝ်းၶႃႈၼႃႇ။ ၵူၺ်းၵႃႈၼႆ ၵူၼ်းဢၼ်ဝႃႈၼၼ်ႉတႄႉ မၼ်းမေႃပၢႆႈႁဝ်း၊ မၼ်းမေႃတေႃႇသူႈႁဝ်း၊ မၼ်းမေႃႁဵတ်းၶဵၼ်သႂ်ႇႁဝ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၼိုင်ႈၶႅၼ်းလူဝ်ႇၽွမ်ႉၵၼ်ၼမ်လိူဝ်သေ ဢၼ်ႁဝ်းၵႂႃႇၽၼ်းတူၼ်ႈမႆႉၼၼ်ႉထႅင်ႈၵွၼ်ႇၼႃႇ။ ပေႃးဝႃႈႁဝ်းၽွမ်ႉၵၼ် လွင်ႈၵႂႃႇထူၺ်ႈတူၼ်ႈမႆႉ မႆႉႁုင်းမႆႉၺွင်ႇၵေႃႈလႆႈ ၶွင်မၼ်းမီးၸႂ် မၼ်းမေႃပၢႆႈႁဝ်းၶႃႈလူးၼႃႇ။ ႁဝ်းမၢင်ႇၶိုၼ်းၶိုၼ်းဝၼ်းဝၼ်း မၼ်းၸင်ႇၵႂႃႇပၢၼ်မိူဝ်ႈလဵဝ် ငၢႆႈလိူဝ်ၼၼ်ႉထႅင်ႈၵွၼ်ႇၼႃႇ။ ဢဝ်ယႃႈၶႃႈယိူဝ်ႈၶႃႈယႃႈၵႂႃႇထွၵ်ႇမၼ်း မၼ်းၵေႃႈတၢႆၵေႃႈလဵဝ် မၼ်းဢမ်ႇလူဝ်ႇၸႂ်ႉၽႃႉၸႂ်ႉမိတ်ႈၵွၼ်ႇၼႃႇ။ ၵူၺ်းၵႃႈ မိူဝ်ႈပၢၼ်ၸဝ်ႈမိူင်းၸိုၼ်ႈၼၼ်ႉတႄႉ မၼ်းပႆႇလႆႈဝူၼ်ႉၸိူင်ႉၼၼ်ၼႃႇ။ မၼ်းဝူၼ်ႉဝႃႈ လူဝ်ႇႁဝ်းၼႄတၢင်းၽွမ်ႉႁူမ်ႈမႃးၼႆၶႃႈၼေႃႈ၊ ႁႂ်ႈသိုၵ်းႁဝ်းမီးႁႅင်းၸႂ်ၶႃႈၼႃႇ။ ၵူၺ်းၵႃႈ ၼပ်ႉတင်ႈတႄႇၼၼ်ႉမႃးၵေႃႈ ႁဝ်းပႆႇႁၼ်တႆးႁဝ်း လႆႈၶတ်းၸႂ်ၶဝ်ႈႁႃၵၼ်ၼႃႇ တွၼ်ႈတႃႇတေၽွမ်ႉၵၼ်မႃးတႄႉတႄႉသေပွၵ်ႈၶႃႈၼေႃႈ။ ၵမ်ႈၼမ်ၵေႃႈ မၼ်းမီးၽိုၼ်လိၵ်ႈၽိုၼ်လၢႆးၼႆႉ သူင်ႇယိုၼ်ႈပၼ်ၵၼ်ဝႃႈ လူဝ်ႇၽွမ်ႉၵၼ် လူဝ်ႇၽွမ်ႉၵၼ်။ ထိုင်ဝၼ်းလိူၼ်ပီမၼ်းမႃး ဝၼ်းၸိူဝ်ႉၸၢတ်ႈ ဝၼ်းပီမႂ်ႇ ဝၼ်းၵေႃႇတင်ႈတပ်ႉသိုၵ်း ဝၼ်းလုၵ်ႉၽိုၼ်ႉ ဝၼ်းၼၼ်ႉဝၼ်းၼႆႉၵေႃႈ ဢွၼ်ၵၼ်ဢဝ်ၵုင်ႇဢဝ်မုၼ်မၼ်းမႃးပၼ်သေပၼ်ၼႆ လူၺ်ႈၵၢၼ်မိူင်းႁဝ်းၶႃႈ ဢမ်ႇၶိုပ်ႈၼႃႈၵႂႃႇတၢင်းလႂ်ၼႆ ဢၼ်ႁဝ်းၶႃႈႁၼ်ဝၼ်းမိူဝ်ႈၼႆႉၼႆႉ မၼ်းၸႅင်ႈလႅင်းလီၼႃႇတႄႉတႄႉဝႃႈဝႃႈၼေႃႈ။ ဢၼ်ႁဝ်းၼိူဝ်ႉလိူတ်ႈလဵဝ်ၵၼ် တိုၵ်းၵၼ် ၽိတ်းၵၼ် ယိုဝ်းၵၼ် ဢဝ်ၵၼ်တၢႆ မႃႇၼ တေႃးသ မေႃးႁ သႂ်ႇၵၼ်ၼႆၼႆႉ မၼ်းဢမ်ႇမီးသင်တေလီၼေႃႈ။ မၢၼ်ႇမႃႇၼၼၼ်ႉ ၸၢင်ႈဢဝ်ပီႈၵူၼ်းၵႄႇၶဝ် တူၵ်းတႅမ်ႇၼႃႇၼႆ ၶူးၸၢႆးမူး ယင်းႁွင်ႉၵႂၢမ်းဝၢၵ်ႇဝႆႉၶႃႈၼႃႇ။ မၢၼ်ႇမႃႇၼၼၼ်ႉ ယွၼ်ႉပိူဝ်ႈတႆးႁဝ်းၶႃႈၼၼ်ႉၼႆႉ မႃးယူႇမိူင်းထႆးၵေႃႈ ဝၼ်းမိူဝ်ႈၼႆႉ ပေႃးတဵမ်ၵႂႃႇသဵင်ႈ ဢမ်ႇမီးၵိဝ်ႇလႂ် တီႈႁဝ်းၵႂႃႇလႄႈ ဢမ်ႇမီးတႆးၼႆႉၼႃႇ။ ၵႂႃႇၸွမ်းသႅင်ႇၶဝ်ႈသႅင်ႇၽၵ်း သႅင်ႇၵႃႉၵၢၼ်ၶႃႉတၢင်းၶၢႆၼႆႉ ၵႂႃႇတီႈလႂ် တီႈဢမ်ႇမီးတႆးႁဝ်းၶႃႈၼႆႉ ဢမ်ႇမီးသေတီႈ။ ၶႃႈၵႂႃႇလႄႇတူၺ်းၼႆႉ ၶႂ်ႈၸွတ်ႇမူတ်းယဝ်ႉၼႃႇ တီႈဢၼ်တႆးႁဝ်းၶႃႈ ယူႇၵိၼ်ႁဵတ်းသၢင်ႈၼႆႉၼႃႇ။ ဢမ်ႇဝႃႈၼႂ်းႁူင်းလိုဝ်ႈသဝ်းၼေႃႈ ဢမ်ႇဝႃႈၼႂ်းႁူင်းလိုဝ်ႈသဝ်းၼႆႉ ဢမ်ႇဝႃႈရီႇသွတ်ႉၼႆႉၼႃႇ ဢမ်ႇဝႃႈလၢၼ်ႉၵၢၼ်ၵႃႉတၢင်းၶၢႆ ဢၼ်ယႂ်ႇယႂ်ႇၼႆႉ တေႃႇပေႃးထိုင်ဢၼ်လဵၵ်ႉလဵၵ်ႉ ၸွမ်းလၢၼ်ႉၶၢင်ႈတၢင်းၼႆႉ ဢမ်ႇဝႃႈတေႃႇထိုင်ၼႂ်းႁၢင်ႈၼႂ်းလူတ်ႉတတ်းၼႆႉ မီးတႆးၵူႈၶၵ်ႉတွၼ်ႈၶႃႈၼႃႇ။ ဢမ်ႇဝႃႈတေႃႇပေႃးၵႂႃႇၼႂ်းႁွင်ႈသူမ်ႈႁွင်ႈၶီႈၼႃႇ ၸိူဝ်းၼႆႉၵေႃႈ တႆးႁဝ်းၶႃႈ ႁဵတ်းၵူၼ်းပႂ်ႉၽၵ်းတူ ၵဵပ်းငိုၼ်းၶဝ်ႈႁွင်ႈၶီႈ ပဵတ်းၵူၼ်းပႂ်ႉၸဵတ်ႉပႂ်ႉထူ ၸွမ်းႁွင်ႈၼမ်ႉႁွင်ႈသူမ်ႈၵေႃႈ ၼမ်တႄႉတႄႉ မီးၵူႈတီႈၶႃႈၼႃႇ။ ဢမ်ႇဝႃႈၶႃႈယူႇၵဵင်းမႆႇ ၵႂႃႇပေႃးလဵတ်ႇလႄႇထိုင်ၵုင်းထဵပ်ႈၵေႃႈၼႃႇ တီႈၼႆႈမၼ်းၶိုၼ်ႈယႂ်ႇၼႃႇ သถานีรถไฟလူင်ၵုင်းထဵပ်ႈၼႆႉ ၵႂႃႇတူၺ်းၵေႃႈ ၵူၼ်းလုမ်းလႃးၼႂ်းႁွင်ႈၼမ်ႉၸိူဝ်းၼၼ်ႉ ယင်းတိုၵ်ႉမီးသဵင်ၵႂၢမ်းတႆးလၢတ်ႈတေႃႇၵၼ်ယူႇၶႃႈၼႃႇ။ ၵႂႃႇတီႈႁူင်းလိုဝ်ႈသဝ်း ၸိုဝ်ႈယႂ်ႇသဵင်လင်ၵေႃႈ ယင်းတိုၵ်ႉႁၼ်တႆးယူႇ။ ၵႂႃႇၼႂ်းလၢၼ်ႉၵူႈတီႈတီႈၵေႃႈ ယင်းတိုၵ်ႉမီးတႆးႁဝ်းယူႇ။ ပွင်ႇဝႃႈတႆးႁဝ်းၶႃႈၼႆႉၼႆႉ ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းသေ မႃးယူႇမိူင်းပိူၼ်ႈၼႆႉတႄႉ မၼ်းၼမ်တႄႉတႄႉၶႃႈၼႃႇ၊ မၼ်းၼမ်တႄႉတႄႉယဝ်ႉ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈၵၢၼ်မိူင်းဢမ်ႇၶိုပ်ႈၼႃႈ ၵၢၼ်သိုၵ်းဢမ်ႇၵႅၼ်ႇၶႅင် ဢၼ်ၼၼ်ႉၼႆႉ မၼ်းပဵၼ်ပၼ်ႁႃလူင်ဢၼ်ၼိုင်ႈ တီႈတႆးႁဝ်းၶႃႈထူပ်းမႃး။ ဢမ်ႇၸႂ်ႈဝႃႈ မၼ်းထိုင်မႃးဝၼ်းၶွပ်ႈၶူပ်ႇ 67 ပီယဝ်ႉႁေ ဢဝ်ၵုင်ႇဢဝ်မုၼ်မႃးၼႃႇ ဢဝ်တူင်ႇမွၵ်ႇမွင်ၸႂ်ၼၼ်ႉ ၵႂႃႇပၼ်သိုၵ်းႁၢၼ်ႁဝ်းဢၼ်တၢႆၵႂႃႇ ၵႂႃႇယုၵ်ႉၵုင်ႇယေႃးမုၼ် ၸဝ်ႈသိုၵ်းၸဝ်ႈႁၢၼ် ၸွမ်သိုၵ်းၸွမ်ႁၢၼ်ႁဝ်းၶဝ် ၸိူဝ်းလႆႈလပ်းတႃလိုမ်းမိူင်းၵႂႃႇ။ ထၢမ်ဝႃႈ ၶဝ်ၸဝ်ႈၸိူဝ်းၼၼ်ႉ ၶဝ်လႆႈၸုၼ်ႉဢသၢၵ်ႈၶဝ်မႃးယဝ်ႉၼႃႇၼႆ ၶဝ်တေၶႂ်ႈလႆႈမွၵ်ႇတူင်ႇမွၵ်ႇမွင်ၸႂ်ၵူၺ်းၼႆ ၶဝ်တေၶႂ်ႈလႆႈႁႂ်ႈပိူၼ်ႈမႃးၼပ်ႉယမ်ၶဝ် ၼႂ်းၶၢဝ်းယၢမ်းဢၼ်တီႈၶဝ်တၢႆၵႂႃႇယဝ်ႉၵူၺ်းၼႆၼႆ ၶႃႈယုမ်ႇယမ်ဝႃႈ ဝိၺိၺ်ႇၶွၼ်ငဝ်းၶဝ်ၸိူဝ်းၼၼ်ႉ ၶဝ်တိုၼ်းတေ သင်ဝႃႈၶဝ်ပႆႇလႆႈၵႂႃႇၵိူတ်ႇ ၶဝ်ၵေႃႈတိုၼ်းတေဝႃႈ ၽိူဝ်ႇသူတေမႃးသုမ်းငိုၼ်းသုမ်းတွင်းသူ ၵႂႃႇသိုဝ်ႉမွၵ်ႇမႃးဝႆႈၵဝ်ၼႆ တႃႇသူဢဝ်ငိုၼ်းဢဝ်တွင်းသူၼၼ်ႉ သၢင်ႈပၢႆးပိင်ႇၺႃႇတၢင်းႁူႉသေလႄႈ ႁႂ်ႈႁူႉၶိုတ်းတၼ်းငဝ်းလၢႆးဝၢၼ်ႈမိူင်းၼႂ်းမိူင်း ၼွၵ်ႈမိူင်းၼႂ်းမိူင်းသေလႄႈ ႁႃလွၵ်းလၢႆးၶဝ်ၽွမ်ႉႁူမ်ႈၵၼ်တႄႉ ယဝ်ႉတေဢမ်ႇလႆႈတၢႆလၢႆလၢႆ မိူၼ်ၸိူင်ႉၼင်ႇ ၸႃႉၸိူဝ်းႁဝ်းၸိူဝ်းၼႆႉယူႇ။ ထၢင်ႇလႆႈၶဝ်တေဝူၼ်ႉၸိူင်ႉၼၼ်ယူႇ၊ ထၢင်ႇလႆႈၶဝ်တေၶႂ်ႈလၢတ်ႈၸိူင်ႉၼၼ်ယူႇၼႃႇ။ မိူၼ်ၸိူင်ႉၼင်ႇ ၸဝ်ႈသိုၵ်းၸဝ်ႈႁၢၼ်ႁဝ်းၶဝ် ၸွမ်သိုၵ်းၸွမ်ႁၢၼ်ႁဝ်းၶဝ် ၸိူဝ်းလႆႈလပ်းတႃလိုမ်းမိူင်းၵႂႃႇ မိူၼ်ၸိူင်ႉၼင်ႇ ၸဝ်ႈသေႃးယၼ်ႇတႃႉၶဝ်ၼႆႉ ၸဝ်ႈၵွၼ်းၸိူင်းၶဝ်ၼႆႉ ၼေႃႈ ပၢၼ်သိုပ်ႇပၢၼ် ၸဝ်ႈမႄႈၼၢင်းငိုၼ်းၶမ်းၶဝ်ၼႆႉ ၼႃႇ ၶဝ်ၸိူဝ်းၼၼ်ႉလႄႈ တေႃႇႁႂ်ႈဝႃႈ ဝၼ်းၵေႃႇတင်ႈတပ်ႉသိုၵ်းႁဝ်း ႁွတ်ႈထိုင်မႃး၊ ဝၼ်းလုၵ်ႉၽိုၼ်ႉႁဝ်း ႁွတ်ႈထိုင်မႃး ဝၼ်းၼႆႉဝၼ်းၼႆႉၼႆႉ ၵႂႃႇၼပ်ႉယမ်ၸဝ်ႈလီၽီမႅတ်ႈၶွင်ၵေႃႈ ၶဝ်ၵေႃႈယင်းတေဝႃႈ သုမ်းၵႃႈၼမ်ႉသူမ်ႈၼမ်ႉဝၢၼ်သူၵေႃႈယဝ်ႉ၊ သုမ်းၵႃႈၶဝ်ႈၵႃႈၽၵ်းသူၵေႃႈယဝ်ႉ၊ သုမ်းငိုၼ်းသုမ်းတွင်းသူၵေႃႈယဝ်ႉ။ သူဢဝ်ငိုၼ်းဢဝ်တွင်းသူၼၼ်ႉ ၵႂႃႇႁဵၼ်းပိင်ႇၺႃႇလႃႈ၊ ၵႂႃႇႁႃတၢင်းႁူႉသႂ်ႇတူဝ်သူလႃႈ၊ ၵႂႃႇလဵပ်ႈႁဵၼ်းၵၢၼ်မိူင်းတီႈပဵၼ်ယူႇလႃႈ။ ၸူႉငိုၼ်းႁွမ်တွင်းတီႈသူတေသဵင်ႈၵႂႃႇပႅတ်ႈ ၶၢဝ်းယၢမ်းလၢႆလၢႆ ႁဵတ်းပွႆးႁဵတ်းလၢမ်းသူၼၼ်ႉ ဢဝ်ၵႂႃႇသိုဝ်ႉမၢၵ်ႇမိုဝ်းၸိုၼ်းယၢမ်းသေ ၵႅတ်ႇၶႄပၼ်ၸိူဝ်ႉၶိူဝ်းဝၢၼ်ႈမိူင်းသူလႃႈၼႆ။ ၸဝ်ႈလီၽီမျၢတ်ႈႁဝ်းၸိူဝ်းၼၼ်ႉ ၶဝ်တင်းတေၶႂ်ႈဝႃႈၼႆ တင်းတပ်ႉသိုၵ်းႁဝ်းၵွၼ်ႇၶႃႈ။ ၶဝ်တင်းတေၶႂ်ႈဝႃႈၼႆ တင်းၵူၼ်းလူင်ႁဝ်းၵွၼ်ႇၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ၶဝ်တၢႆၵႂႃႇၼၼ်ႉၼႆ ၶဝ်လႆႈ ၶဝ်ႁဵတ်းပုၼ်ႈၽွၼ်းၶဝ်တဵမ်တီႈဝႃႈၼႃႇ၊ ၶဝ်တုၵ်ႉၶမႃးၵေႃႈ တဵမ်ထူၼ်ႈယဝ်ႉဝႃႈ။ ၵူၺ်းၵႃႈ ထၢမ်ဝႃႈ ၶဝ်လႆႈလုၵ်ႉမႃးၸွႆႈႁဝ်းႁႃႉ၊ ၶဝ်ၵေႃႈဢမ်ႇၸၢင်ႈလုၵ်ႉမႃးၸွႆႈႁဝ်းယဝ်ႉၼႃႇ။ ၵမ်းၼႆႉ ပေႃးဝႃႈႁဝ်းၶႃႈ ၵူၼ်းလူင်ႁဝ်းၶႃႈ ဢမ်ႇလႅၵ်ႈလၢႆႈမၢၵ်ႇဢွၵ်းဢေႃပၢႆးမေႃတၢင်းဝူၼ်ႉၶဝ်ၸဝ်ႈ ပေႃးၼႆၸိုင် ဝၼ်းလိုၼ်းမိူဝ်းၼႃႈမႃး လုၵ်ႈလၢၼ်သူၸဝ်ႈ ဢၼ်တိုၵ်ႉၵိုတ်းဝႆႉယူႇၼႆႉ သင် ဢၼ်တိုၵ်ႉၵိုတ်းဝႆႉယူႇၼႆႉ ဝၼ်းၼိုင်ႈမိူဝ်းၼႃႈမႃး သင်ၸိူဝ်ႉဝႃႈ သူၸဝ်ႈတၢႆၵႂႃႇ ၶဝ်ၸိူဝ်းၼႆႉၵေႃႈ တေၶိုၼ်းႁဵတ်းမိူၼ်ၸိူင်ႉၼင်ႇ သူၸဝ်ႈႁဵတ်းမိူဝ်ႈလဵဝ်ၼႆႉၵူၺ်း။ ပေႃးထိုင်လိူၼ်ထိုင်ပီထိုင်ဝၼ်းဝၼ်းမႃးၵေႃႈ တေဢဝ်တူင်ႇမွၵ်ႇမွင်ၸႂ်သေလႄႈ ၵႂႃႇလူႇၵႂႃႇဝႆႈသူၵူၺ်း ၵႂႃႇၼပ်ႉယမ်သူၵူၺ်း။ တေဢဝ်ၶဝ်ႈလီၽၵ်းဝၢၼ် ဢၼ်လဝ်ႈၼိုင်ႈၵွၵ်း ဢၼ်ႁႂ်ႈၵႂႃႇတမ်းဝႆႉပၼ်သူၵူၺ်း။ သူၵေႃႈတေလႆႈၼၼ်ႉၵူၺ်းၼႃႇ၊ သူၵေႃႈတေလႆႈၼၼ်ႉၵူၺ်း။ ၵူၺ်းၵႃႈ ဝိၺိၺ်ႇၶွၼ်ငဝ်းသူၼၼ်ႉၵေႃႈ တေမႃးၸုၵ်းႁေႁွင်ႉႁႆႈသေ ပႂ်ႉတူၺ်းၵူၺ်း။ ဢေႃႈ ၽိူဝ်ႇသူတေဢဝ်တူင်ႇမွၵ်ႇမွင်ၸႂ်မႃး လူႇမႃးဝႆႈ မိူၼ်ၸိူင်ႉၼင်ႇ မိူဝ်ႈၵဝ်မီးမိူင်းၵူၼ်းၼေႃႈ ၵဝ်ႁဵတ်းၸိူင်ႉၼႆၵူၺ်းလူး။ ၵဝ်တၢႆၵႂႃႇယဝ်ႉၵေႃႈ သူၵေႃႈတိုၵ်ႉသိုပ်ႇႁဵတ်းၸိူင်ႉၼႆၵူၺ်း။ ၽိူဝ်ႇတႃႇသူ ႁူႉၼိူဝ်ႉႁူႉၼင်သူ ႁူႉဢွၵ်းဢေႃမၢၵ်ႇႁူဝ်ၸႂ်သူသေလႄႈ ႁႃလွၵ်းလၢႆးၽွမ်ႉၵၼ်လႃႈ။ သင်ဝႃႈ ဝၼ်းၼိုင်ႈ သူၸဝ်ႈတၢႆၵႂႃႇ သူပဵၼ်ၽီ ပဵၼ်ၽဵတ်ႇ ပဵၼ်ၽီ ပဵၼ်ဝိၺိၺ်ႇၶွၼ်ငဝ်းၵေႃႈ သူၸဝ်ႈတေၶႂ်ႈဝႃႈၼၼ်ၼႆၵၼ်ၵေႃႈဝႃႈၼႃႇ။ သူၸဝ်ႈၵေႃႈ တေၶႂ်ႈႁၼ်တႆးႁဝ်းၽွမ်ႉၵၼ်။ ဢေႃႈ မိူဝ်ႈႁဝ်းမီးမိူင်းၵူၼ်း မေႃၽွမ်ႉၵၼ် ၽိူဝ်ႇႁဝ်းတၢႆမႃး ၵူၼ်းမိူင်းႁဝ်း မႃးလူႇမႃးဝႆႈမႃးၼပ်ႉယမ် ၵေႃႈဢမ်ႇႁဵတ်းသင်လႆႈလူးၼႆ။ ပဵၼ်တၢႆၵႂႃႇ မီးဝိၺိၺ်ႇၶွၼ်ငဝ်းၵေႃႈ မၼ်းယိပ်းတိုဝ်းသင်လႆႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ၶႂ်ႈႁႂ်ႈတပ်ႉသိုၵ်းတႆးႁဝ်းၼႆႉၼႆ ၸိူဝ်းဢၼ်တိုၵ်ႉၵႂႃႇဝႆႈၸဝ်ႈလီၽီမျၢတ်ႈယူႇၸိူဝ်းၼႆႉၼႆ ႁႂ်ႈသူၸဝ်ႈဝူၼ်ႉဝႃႈ ယိူင်းဢၢၼ်းၸဝ်ႈလီၽီမျၢတ်ႈႁဝ်းၼၼ်ႉ ဢမ်ႇၸႂ်ႈၶႂ်ႈလႆႈတူင်ႇမွၵ်ႇမွင်ၸႂ်သူၸဝ်ႈသေလႄႈ ၼပ်ႉယမ်ၶဝ် ပီယဝ်ႉၼိုင်ႈ ပီၼိုင်ႈယဝ်ႉပီၼိုင်ႈ။ ၶႃႈယုမ်ႇယမ်ဝႃႈ ၸဝ်ႈလီၽီမျၢတ်ႈႁဝ်း ဝိၺိၺ်ႇၶွၼ်ငဝ်းၶွင်ၸဝ်ႈသိုၵ်းၸဝ်ႈႁၢၼ် ၸွမ်သိုၵ်းၸွမ်ႁၢၼ်ႁဝ်းၶဝ် ၸိူဝ်းလႆႈတၢႆၵႂႃႇသေလႄႈ သူၸဝ်ႈတိုၵ်ႉၼပ်ႉယမ်ယူႇ ၵူႈဝၼ်းၵူႈလိူၼ်ၼၼ်ႉၼႆ ၶဝ်ၶႂ်ႈလၢတ်ႈၼႄသူၸဝ်ႈ သင်ဝႃႈၶဝ်ပဵၼ်ၵူၼ်းမႃးလႆႈၶိုၼ်းလႆႈ ၶဝ်ၶႂ်ႈလၢတ်ႈၼႄသူၸဝ်ႈဝႃႈ ယႃႇပေသုမ်းၶၢဝ်းယၢမ်းယဝ်ႉ၊ ယႃႇပေသုမ်းၶၢဝ်းယၢမ်းယဝ်ႉ။ ႁႃၶၢဝ်းယၢမ်းလီတီႈသူမီးၼႆႉ ၽွမ်ႉႁူမ်ႈၵၼ်ၵူၺ်းလႃႈ။ ႁႃၶၢဝ်းယၢမ်းလီတီႈသူမီးၼႆႉ ၵႅတ်ႇၶႄပၼ်ၸိူဝ်ႉၶိူဝ်းႁဝ်းၵူၺ်းလႃႈ။ ၶဝ်တေၶႂ်ႈသင်ႇသူၸဝ်ႈၶေႃႈၼႆႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉ မၼ်းပဵၼ်ဝၼ်းၵေႃႇတင်ႈလုၵ်ႉၽိုၼ်ႉ ဢဝ်ၶိုၼ်းမိူင်းၸိုင်ႈတႆးၼႆႉ။ ဢဝ်ၶိုၼ်းမိူင်းၸိုင်ႈတႆးၼၼ်ႉ ႁဝ်းလူဝ်ႇလႆႈပွင်ႇၵႂၢမ်းမၢႆမၼ်းလီလီ။ ဢဝ်ၶိုၼ်းမိူင်းၸိုင်ႈတႆး ဢၼ်ဝႃႈၼၼ်ႉ မၢႆထိုင်ဝႃႈ ဢဝ်ပၼ်တႃႇ ဢဝ်ပၼ်ၶိုၼ်းၵူၼ်းၶိူဝ်းတႆးလႄႈ ၵူၼ်းမိူင်းတႆးႁဝ်းၶႃႈ။ ၵူၺ်းၵႃႈ ဢၼ်ပဵၼ်ယူႇၼႆႉ သမ်ႉဢမ်ႇၸႂ်ႈၸိူင်ႉၼၼ်။ ဢဝ်ၶိုၼ်းမိူင်းၸိုင်ႈတႆးၼႆႉ ဢဝ်ပၼ်ၽႂ်လႃႇၼႆ ဢဝ်ပၼ်ပိူၼ်ႈ ၸိူဝ်းပိူၼ်ႈဢမ်ႇယၢမ်ႈမီးၼၼ်ႉ ႁႂ်ႈပိူၼ်ႈမီး၊ ဢဝ်ပၼ်ပိူၼ်ႈ ၸိူဝ်းပိူၼ်ႈဢမ်ႇယၢမ်ႈလႆႈၼၼ်ႉ ဢဝ်ႁႂ်ႈပိူၼ်ႈလႆႈ။ ဢဝ်ပၼ်မၢၼ်ႈၶဝ် ၸိူဝ်းဢၼ်ၶဝ်ဢမ်ႇယၢမ်ႈမႃးယူႇ မႃးႁွတ်ႈမႃးထိုင်ၼၼ်ႉ မိူဝ်ႈလဵဝ်မႃးႁွတ်ႈမႃးထိုင် ၶႂ်ႈၸွတ်ႇသဵင်ႈၵူႈၸႄႈဝဵင်းယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁႂ်ႈပွင်ႇၵႂၢမ်းမၢႆမၼ်းလီလီဝႃႈ ဝၼ်းၵေႃႇတင်ႈလုၵ်ႉၽိုၼ်ႉ ဢဝ်ၶိုၼ်းမိူင်းၸိုင်ႈတႆးမႃးၼၼ်ႉ ဢမ်ႇၸႂ်ႈဢဝ်ပၼ်ပိူၼ်ႈ၊ ႁႂ်ႈဢဝ်ပၼ်တႃႇႁဝ်း ဢဝ်ပဵၼ်တႃႇႁဝ်း ဢဝ်ႁႂ်ႈပဵၼ်ၽႅၼ်ႇလိၼ်ၸိုင်ႈမိူင်းႁဝ်းၶႃႈၼႃႇ။ ယႃႇပေဢဝ်ၵႂၢမ်းမၢႆမၼ်းဝႃႈ ဢဝ်ၶိုၼ်းမိူင်းၸိုင်ႈတႆးပၼ်ပိူၼ်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႂ်ႈၽၢၵ်ႇပၼ် ၽူႈၼမ်းတပ်ႉသိုၵ်းတႆးႁဝ်းၶႃႈ၊ ဝၼ်းလုၵ်ႉၽိုၼ်ႉၼႆႉ ဝၼ်းၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆးႁဝ်းၶႃႈၼႆႉ ဢမ်ႇၸႂ်ႈဝၼ်းတီႈႁဝ်းၶႃႈတေလႆႈဢဝ်ၵုင်ႇဢဝ်မုၼ်မၼ်းယူႇ ပၢၼ်သိုပ်ႇပၢၼ် လုၵ်ႈသိုပ်ႇလၢၼ်သေ ဢမ်ႇတူဝ်ႈဢမ်ႇမႄးမႃးၼၼ်ႉ ႁဝ်းၶႃႈဢမ်ႇၶႂ်ႈမၼ်းသိုပ်ႇပဵၼ်ၵႂႃႇထႅင်ႈ။ ပီၼႃႈမႃးၵေႃႈ တေဝႃႈ ၶွပ်ႈၶူပ်ႇ 68 ပီ၊ ပီၼႆႉမႃးၵေႃႈ တေၶွပ်ႈၶူပ်ႇ 69 ပီ၊ တေၼပ်ႉဢဝ်ပီမၼ်းယၢဝ်း ၶၢဝ်းမၼ်းႁိုင်ၵႂႃႇၵူၺ်းတႄႉ ၸိူဝ်ႉႁဝ်းၶိူဝ်းႁဝ်းၶႃႈၼၼ်ႉ ဢမ်ႇပႂ်ႉမၼ်းလၢႆ။ မၢင်ၵေႃႉယူႇၼႂ်းၵႄႈပိူၼ်ႈၵေႃႈ ဢမ်ႇတၼ်းလၢတ်ႈၵႂၢမ်းတႆးယဝ်ႉ၊ မၢင်ၵေႃႉယူႇၼႂ်းၵႄႈပိူၼ်ႈၵေႃႈ ဢမ်ႇတၼ်းတႅမ်ႈလိၵ်ႈတႆးယဝ်ႉ၊ မၢင်ၵေႃႉယူႇၼႂ်းၵႄႈပိူၼ်ႈၵေႃႈ ဢမ်ႇၸၢင်ႈႁဵတ်းၵၢၼ်တိုဝ်ႉၸိူဝ်ႉၶိူဝ်းတႆးႁဝ်းၶႃႈယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼပ်ႉပီမၼ်းၼမ်မႃး ၼပ်ႉလိူၼ်မၼ်းၼမ်မႃး ၼပ်ႉဝၼ်းမၼ်းၼမ်မႃး ၼပ်ႉၸူဝ်ႈမူင်းမၼ်းၼမ်မႃးၵေႃႈ ႁဝ်းသုမ်းတိၵ်းတိၵ်းၵူၺ်း၊ ဢမ်ႇမီးဢၼ်တိူဝ်းဢၼ်တွၼ်းမႃးထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်သေလႄႈ ၶႂ်ႈဢဝ်ဝၼ်းလုၵ်ႉၽိုၼ်ႉၼႆႉသေလႄႈ မႃးတိုၵ်းသူၼ်းၼူဝ်းသေႃးပၼ် ၽူႈၼမ်းတပ်ႉသိုၵ်းတႆးႁဝ်းၶႃႈ။ ယႃႇပေၵုမ်ႇဝႃႈ ၼႃႈလိၼ်ၵဝ်ၼႃႈလိၼ်မႂ်း၊ ယႃႇပေၵုမ်ႇဝႃႈ ၽူႈၼမ်းၵဝ်ၽူႈၼမ်းမႂ်း၊ ယႃႇပေၵုမ်ႇဝႃႈ ၵဝ်သိူဝ်ႈၶူဝ်းၶဵဝ် မႂ်းသိူဝ်ႈၶူဝ်းလၢႆး။ ႁႂ်ႈၼမ်ႉၸႂ်လိုၵ်ႉလိုၵ်ႉသူၸဝ်ႈ မၢၵ်ႇဢွၵ်းဢေႃပၢႆးဝူၼ်ႉသူၸဝ်ႈ ၼိူဝ်ႉလိူတ်ႈသူၸဝ်ႈၼၼ်ႉ မိူဝ်ႈမၼ်းတိုၵ်ႉလႆ မိူၼ်ပိူၼ်ႈလႆႈယူႇၼၼ်ႉ ႁႂ်ႈမၼ်းပဵၼ်ၼိူဝ်ႉလိူတ်ႈလႆ ဢၼ်ႁဵတ်းတၢၼ်ႇတႃႇတႆး။ ယႃႇပေပဵၼ်ၼိူဝ်ႉလိူတ်ႈလႆ ဢၼ်ၸၢင်ႈယဵၼ်းၵႂႃႇပဵၼ်ပိူၼ်ႈ။ ယႃႇပေမီးမၢၵ်ႇႁူဝ်ၸႂ် မီးပၢႆးဝူၼ်ႉ ဢၼ်တႃႇတေမူၼ်ႉယူႇတႂ်ႈဢူင်မိုဝ်းပိူၼ်ႈ။ ႁႂ်ႈမီးမၢၵ်ႇႁူဝ်ၸႂ်ပၢႆးဝူၼ်ႉ ဢၼ်တွၼ်ႈတႃႇတေပူၼ်ႉ တႂ်ႈၵမ်မိုဝ်းပိူၼ်ႈ တႂ်ႈဢူင်မိုဝ်းပိူၼ်ႈသေၵမ်းၼႆ။ ဝၼ်းမိူဝ်ႈၼႆႉၵေႃႈ ဢဝ်ဝၼ်းၵေႃႇတင်ႈလုၵ်ႉၽိုၼ်ႉ ၵႅတ်ႇၶႄၶိုၼ်းၸိုင်ႈတႆးႁဝ်းၶႃႈၼႆႉသေလႄႈ မႃးၽၢၵ်ႇပၼ် ၽူႈၼမ်းတႆးႁဝ်းၶႃႈ ၼင်ႇႁိုဝ်တေဢမ်ႇသိုပ်ႇပဵၼ် ဢၼ်ဢဝ်ၵုင်ႇဢဝ်မုၼ်သေလႄႈ သုမ်းၶၢဝ်းယၢမ်းလၢႆ ႁဵတ်းငူးၵိၼ်ႁၢင်ၵႂႃႇ ပီလႂ်ဝၼ်းၼၼ်ႉၼၼ်ႉၼႆ ႁႂ်ႈဢွၼ်ၵၼ် ၶႆႈၸႂ်လိုၵ်ႉလိုၵ်ႉ ဝူၼ်ႉတူၺ်းၶိုၵ်ႉၶိုၵ်ႉသေၵမ်း။ ဢၼ်ႁဝ်းၶႃႈလႆႈမႃးယူႇမိူင်းထႆးၼႆႉၵေႃႈ ယွၼ်ႉပိူဝ်ႈသင်၊ ဢၼ်ႁဝ်းၶႃႈလႆႈပၢႆႈၵႂႃႇမိူင်းၶႄႇ ယွၼ်ႉပိူဝ်ႈၽႂ်၊ ဢၼ်ႁဝ်းယူႇမိူင်းတႆးသေလႄႈ တုၵ်ႉၶၵိၼ်းၸႂ်ယူႇၼၼ်ႉ ယွၼ်ႉပိူဝ်ႈၽႂ်ၼႆ မၼ်းပဵၼ်ယွၼ်ႉပိူဝ်ႈဝႃႈ ႁဝ်းမီးၽူႈၼမ်း ဢမ်ႇလႆႈၵႅတ်ႇၶႄပၼ်ဝၢၼ်ႈမိူင်းႁဝ်းၶႃႈ။ ႁဝ်းမီးၽူႈၼမ်းတပ်ႉသိုၵ်း ဢမ်ႇလႆႈတိုၵ်းၽူႈၶဵၼ်သေ သမ်ႉၶိုၼ်းတိုၵ်းႁဝ်းၼင်ႇၵၼ်လႄႈ လႆႈပဵၼ်မႃးၵူၺ်းၼႆ ႁႂ်ႈပွင်ႇၸႂ်ၶေႃႈၼႆႉသေလႄႈ ၶိုၼ်းပိၼ်ႇပၢႆႇလႅၵ်ႈလၢႆႈ လၢႆးႁဵတ်း လၢႆးဝူၼ်ႉ လၢႆးသၢင်ႈ ယၢင်ႈပႆၸွမ်းၼိူဝ်သဵၼ်ႈတၢင်းမၢၼ်ႇမႅၼ်ႈ ၼႂ်းလွၵ်းလၢႆးလုၵ်ႉၽိုၼ်ႉ ၵႅတ်ႇၶႄၶိုၼ်းမိူင်းၸိုင်ႈတႆး ဢၼ်ၸႅတ်ႈၸၢင်ႇမၢၼ်ႇမႅၼ်ႈသေၵမ်းၼႆ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းလုၵ်ႉၽိုၼ်ႉ ဝၼ်းၵေႃႇတင်ႈဢဝ်ၶိုၼ်းမိူင်းၸိုင်ႈတႆးႁဝ်းၶႃႈ 67 ပီ။ လွင်ႈလီတႄႉပႆႇၺႃး လွင်ႈႁၢႆႉၸႃႉတႄႉ ထူပ်းမႃးၼမ်။ ယုမ်ႇယမ်ဝႃႈ ၵူႈၵေႃႉၵေႃႉ တေပွင်ႇၸႂ် ဝူၼ်ႉၶွပ်ႈသေလႄႈ ဢမ်ႇၸႂ်ႈတႃႇဢဝ်ၵုင်ႇဢဝ်မုၼ် ၵူၺ်းၵႃႈ မၼ်းပဵၼ်တႃႇမၢႆတွင်း။ ၽွင်းယၢမ်းႁဝ်းလုၵ်ႉၽိုၼ်ႉၼၼ်ႉ 67 ပီ လွင်ႈလီတႃႇၸိူဝ်ႉၶိူဝ်းတႆးပႆႇႁၼ် လွင်ႈဢၼ်တၢင်းယၢပ်ႇတၢင်းတၼ်ၼၼ်ႉ ထူပ်းမႃးၺႃးၸေးယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ် လိူဝ်သေဝႃႈ ၼႄးၽူႈၼမ်းတႆးဢမ်ႇၽွမ်ႉၵၼ် သမ်ႉတေၵႂႃႇၼႄးၽႂ်ယဝ်ႉ။ ဢၼ်ၼႆႉၵေႃႈ ယွၼ်းလႆႈၽၢၵ်ႇပၼ် ၵူႈၵေႃႉ ၸိူဝ်းပဵၼ်ၽူႈၼမ်းတင်းလၢႆ ႁႂ်ႈသႂ်ႇၸႂ်တွင်းမၢႆဝႃႈ ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းၸိုင်ႈတႆးၼၼ်ႉ ဢမ်ႇၸႂ်ႈၵႅတ်ႇၶႄဢဝ်ပၼ်ပိူၼ်ႈ၊ ၵႅတ်ႇၶႄတွၼ်ႈတႃႇတႆးလႆႈယူႇလီၵိၼ်လီ၊ တွၼ်ႈတႃႇတႆးလႆႈၵတ်းယဵၼ်သိူဝ်းသႃႇ၊ တွၼ်ႈတႃႇတႆးပေႃးတေမီးၽႅၼ်ႇလိၼ်ယူႇၵႂႃႇ ၼႂ်းၸူဝ်ႈလုၵ်ႈၸူဝ်ႈလၢၼ်ႁဝ်းၼႆ။ မႂ်ႇသုင်ၵၼ်ထႅင်ႈၵမ်းၼိုင်ႈ၊ မႂ်ႇသုင်ၵူႈၵေႃႉၵူႈၸဝ်ႈၶႃႈ၊ မႂ်ႇသုင်ၶႃႈ။